ၵႅတ်ႇၶႄႁူမ်ႇလူမ်ႈ ဢၼ်ၵူၼ်းမိူင်းၵွင်ႉၼႆႉ တေၼမ်လိူဝ်ႁဝ်းၵႃႉယႃႈ ၶၢႆပိၼ်ႇယၢင်ႇၼၼ်ႉၼႃႇ။ ၵူၼ်းမိူင်းႁဝ်းၶႃႈၼႆႉ ဢၼ်ယူႇမိူင်းတႆးမႃးႁေ မႃးယူႇမိူင်းထႆးၵေႃႈလီ မိူင်းၶႄႇၵေႃႈလီ ၵမ်ႈၼမ်တႄႉ ဢၼ်ပဵၼ်မႃး ဢၼ်မႃး တင်းႁိူၼ်းတင်းႁိူၼ်းၼႆႉတႄႉ ၵမ်ႈၼမ်တႄႉ တေမႃးတၢင်းမိူင်းထႆးၶႃႈၼေႃႈ။ တၢင်းမိူင်းၶႄႇၼႆႉ ပေႃးဝႃႈၵႂႃႇပဵၼ်ၶွပ်ႈၶူဝ်းၼႆႉ တၢင်းမိူင်းၶႄႇၼႆႉ ဢမ်ႇပေႃးသူၸၢင်ႈ ဢမ်ႇပေႃးမီးၼႃႈၵၢၼ်။ ၵႂႃႇၵေႃႈတေပဵၼ်ၵူၼ်းတူဝ်လွတ်ႈလႅဝ်ႉၼႆႉ မၼ်းၵေႃႈယိင်းၼႆႉ မၼ်းၵေႃႈၸၢႆးၼႆႉ ၵႂႃႇၽႂ်ၵႂႃႇမၼ်းၵူၺ်း။ ႁႂ်ႈပေႃးဝႃႈၵႂႃႇတင်းႁိူၼ်းတင်းႁိူၼ်းၼႆႉ ၸိူင်ႉမိူင်းထႆးၼႆႉ ဢမ်ႇမီး။ ပေႃးမီးမိူင်းၶႄႇၼႆႉ ဢမ်ႇမီး တေဢမ်ႇၸႂ်ႈၶႃႈ ပေႃးမီး။ ထႅင်ႈၼႂ်းမိူင်းထႆးသမ်ႉမီးလႃႇၼႆ မိူင်းထႆးၼႆႉ မၼ်းပဵၼ်မိူင်းႁႆႈမိူင်းသူၼ်ၼႆႉ ဢမ်ႇၵႃးၼႆ ၸွမ်းႁူၺ်ႈၸွမ်းလွႆၸိူဝ်းၼႆႉ မၼ်းမီးတီႈယူႇတီႈသဝ်းၵႂၢင်ႈၼႃႇ ၼႃႇ ႁဵတ်းႁႆႈႁဵတ်းသူၼ်ၼႆႉ မိူင်းၶႄႇၼႆႉ ဢမ်ႇလႆႈၶႃႈလူး။ ၵႂႃႇႁဵတ်းႁႆႈႁဵတ်းသူၼ် ၼႂ်းႁူၺ်ႈၼႂ်းလွႆၼႆႉ ယႃႉထိုင်ၶိူဝ်းပႃႇမႆႉၶႄႇၼႆႉ ၺွပ်းၵမ်းလဵဝ်ၶႃႈလႄႈ ပၼ်ယႃႉလႃးလႃး ပႃႇမႆႉၶဝ်ၶႄႇၼႆႉ ၼႃႇ။ ၵမ်းၼႆႉ မိူင်းထႆးၼႆႉ ၶဝ်ယႃႉၵႂႃႇ ၵမ်းမိတ်ႈ ၵမ်းမိတ်ႈ ၵမ်းမိတ်ႈၼႆႉ ဢဝ်ၵူၼ်းၸၢဝ်းၶိူဝ်းတႆး ဢဝ်ၵူၼ်းၵူႈၸၢဝ်းၶိူဝ်းၼႆႉၼေႃႈ ယူႇၸွမ်းႁူၺ်ႈၸွမ်းလွႆၼႆႉၼႆႉ ပေႃးၵႂႃႇလႄႇတူၺ်းၼႆႉ ႁဝ်းတေႁၼ်ပီႈၼွင်ႉပဢူဝ်း ပီႈၼွင်ႉတႆး ပီႈၼွင်ႉတဢၢင်း ၼႂ်းမိူင်းၵဵင်းမႆႇၼႆႉ ၼမ်တႄႉတႄႉၶႃႈ ၼႂ်းၶၢဝ်းတၢင်း 3-4 ပီမႃးၼႆႉ ယွၼ်ႉပိူဝ်ႈၶႃႈ ၼိုင်ႈၼႆႉ ၶဝ်ပၢႆႈသိုၵ်း ၼႃႇ ပေႃးလုၵ်ႈၶဝ်ပၢႆႈၵေႃႈ ဢမ်ႇလွတ်ႈ ပေႃးပေႃႈမႄႈတိုၵ်ႉမီးၼႆ ပိူၼ်ႈဢဝ်ပေႃႈဢဝ်မႄႈၵႂႃႇ မၼ်း ပေႃးလုၵ်ႈမၼ်းၵႂႃႇတၢင်ႇမိူင်းယဝ်ႉၼႆ ပိူၼ်ႈတေဢဝ်ပေႃႈမႄႈမၼ်း ၼႃႇ။ ၵမ်းၼႆႉ ပိူၼ်ႈဢဝ်ပေႃႈမႄႈပုပ်ႉၼႆ လုၵ်ႈၸၢႆးဢမ်ႇမိူဝ်းၼႆ ပေႃႈမႄႈၼႆႉ တုၵ်ႉၶဢဝ်ၵမ်းၼႆႉ။ ၸွမ်းပိူဝ်ႈၸိူင်ႉၼၼ်လႄႈ ပေႃႈမႄႈၵေႃႈ ၸမ်ပဵၼ်ၵႃႈလႆႈပၢႆႈ လုၵ်ႈမၼ်းမိူဝ်းၶႃႈလူး။ ဢၼ်ၼႆႉၵေႃႈ လွင်ႈၼိုင်ႈ ဢၼ်တႆးႁဝ်းၶႃႈဢေႇမႃး လွင်ႈၵဵပ်းသိုၵ်းၶႃႈ။ သွင် ဢၼ်တီႈတႆးဢေႇမႃးၼႆႉ ယႃႈ ၼႃႇ ယႃႈၼႆႉ ႁဵတ်းႁႂ်ႈတႆးဢေႇ ၵူၼ်းမိူင်းတႆးဢေႇမႃး ယွၼ်ႉပိူဝ်ႈသင်ၼႆ ပေႃးဝႃႈမၼ်းယူႇၼႂ်းဝၢၼ်ႈၼႂ်းမိူင်းၼႆ ၽူဝ်မၼ်းၵေႃႈၵိၼ်ယႃႈ မေးသမ်ႉႁဵတ်းၵၢၼ်ၵဵပ်းၵဵပ်းႁွမ်ႁွမ် ၵဵပ်းၵဵပ်းႁွမ်ႁွမ် မၢင်ၵေႃႉသိုဝ်ႉၶူမ်းဝႆႉ ဢမ်ႇတွၼ်ႉလႆႈၼုင်ႈဢႃႇ ၼႃႇ ဢွၼ်ၵၼ်မႅတ်ႇဢွၼ်ၵၼ်ပႅင်း ငိုၼ်းၼႆႉလူဝ်ႇမီးဝႆႉတႃႇသေႇ ၼႃႇ ၵမ်းဝႃႈ မုၼ်ၸဝ်ႈ ၶၢၼ်းမႃးတႃႇလူႇၵျွင်းၵႃႈၼၼ်ႉဢေႃႈ၊ ၶိင်းႁဵင်ႁဝ်းၵေႃႈလူဝ်ႇၸၢင်ႈဢေႃႈ၊ ၶိင်းၵၢင်ႉႁဝ်းၵေႃႈလူဝ်ႇမႅင်ႇဢေႃႈ၊ သိုၵ်းၵေႃႈယွၼ်းၶဝ်ႈမႃးဢေႃႈ။ ၵမ်းၼႆႉ ပိူၼ်ႈၵဵပ်းသိုၵ်းၶဝ် ဢမ်ႇမီးငိုၼ်းပၼ်ၵေႃႈဢမ်ႇလႆႈၼေႃႈ၊ ပေႃးဢမ်ႇမီးသိုၵ်းပၼ်ၵေႃႈ ၵႃႈလႆႈႁႃငိုၼ်းမႅင်ႇ၊ ပေႃးဢမ်ႇမီးငိုၼ်းမႅင်ႇ ၵႃႈလႆႈဢဝ်ၶဝ်ႈသၢင်ႈတႅၼ်း။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈမိပ်ႇၵၼ်ထႅင်ႈၼႃႇ။ ၵမ်းၼႆႉ ပေႃးၵူၼ်းၼႂ်းၼႃႈႁိူၼ်းႁဝ်းသမ်ႉ မၵ်ႉယႃႈထႅင်ႈၼႆ ၵၢၼ်ငၢၼ်းၵေႃႈ ဢမ်ႇပေႃးပဵၼ်ၼေႃႈၼႃႇ။ ၵႂႃႇသမ်ႉၵႂႃႇၶမ်ႈ မႃးၵေႃႈသမ်ႉမႃးလိုၵ်ႉၼေႃႈ၊ ၵႂႃႇၵေႃႈသမ်ႉၵႂႃႇလႃႈ မႃးၵေႃႈသမ်ႉမႃးလိုၵ်ႉၼေႃႈ။ ပဵၼ်ၵၢၼ်ပဵၼ်ငၢၼ်းသင် ပေႃးၵႂႃႇ ပေႃးပိူၼ်ႈတေဢွၵ်ႇႁိူၼ်းၵႂႃႇၵေႃႈ လႅတ်ႇပေႃးၶႂ်ႈဢူၼ်ႈဢဝ်လႄႈ ၸွပ်ႇၵွၼ်ႇ တေၽၵ်းပႅင်းႁဵတ်းၵၢၼ်လႆႈ ႁဵတ်းၵၢၼ်မိူၼ်ဢိမ်ႇယႃႈၼႆၶႃႈလႄႈ ၼႃႇ။ ၼၼ်ႉၼႃႇ ၵမ်းၼႆႉ ၼႃႈႁိူၼ်း ဢမ်ႇၸၢင်ႈပူၵ်းပွင်ဢဝ်ၵမ်းၼႆႉ ဢမ်ႇၸၢင်ႈပူၵ်းပွင်ၵမ်းၼႆႉ လုၵ်ႈလၢင်းၵေႃႈ တေယူႇႁိူၼ်းၼႆၵေႃႈ ပႂ်ႉၵႂႃႇႁဵၼ်းၵႂႃႇသွၼ်ၵေႃႈ ဢမ်ႇၸၢင်ႈဢဝ် မီးငိုၼ်းသူင်ႇမၼ်း ၵမ်းၼႆႉၵေႃႈ လုၵ်ႈလၢင်းၵေႃႈပၢႆႈ ၵမ်းလိုၼ်းမႃးသုတ်းမႃးၼႆႉ မိူဝ်ႈၸႃႉၼႆႉ မိူဝ်ႈမၼ်းတိုၵ်ႉမီးႁႅင်းၼႆႉ သူၶႂ်ႈၵႂႃႇၵေႃႈၵႂႃႇလႃႈ မိူင်းထႆးၼႆႉၵေႃႈ ဢမ်ႇၵႂႃႇၵေႃႈ ပေႃးၵေႃႈတိုၵ်ႉမီးၶဝ်ႈၵိၼ်ဢေႃႈၼႆ မိူဝ်ႈတိုၵ်ႉမီးႁႅင်းၼႆႉ ဝႃႈလႆႈဢႃႈၼေႃႈ။ ၵမ်းၼႆႉ လုၵ်ႈလၢင်းၼၢင်းမေး သွင်ႇမူတ်းဢႃႈ သွင်ႇမိူင်းထႆးမူတ်းဢႃႈ။ ၵမ်းၼႆႉ ဢႃႈ ၼႆၵမ်းၼႆႉ ၵူၼ်းဢၼ်မႃးမိူင်းထႆးၼႆႉ မၼ်းဢမ်ႇၸႂ်ႈဝႃႈ မႃးပီသွင်ပီ တေမိူဝ်းၶိုၼ်းၶႃႈလူး၊ မၼ်းမႃးယူႇၼႂ်းတီႈဢေႇၼႆႉ 5 ပီ 10 ပီ ၶိုၼ်ႈၼိူဝ်လၢႆလၢႆၼႃႇ။ ၵမ်းၼႆႉ ပေႃးလုၵ်ႈမေးမႃးပႅတ်ႈမႃးၼႆ ၵမ်းၼႆႉ မၼ်းၵေႃႈ ယႂ်ႇဝၼ်းမဵတ်ႉၶဝ်ႈ ထဝ်ႈဝၼ်းမဵတ်ႉငၢၼ်းမႃး ၶဵဝ်ႈငႃးၵေႃႈ သွၼ်မႃးလွႆးလွႆးၼႆ တေဢဝ်ယႃႈႁဵတ်းႁႅင်းၼႆၵေႃႈ ႁဵတ်းၵၢၼ်ၼၼ်ႉ ပဵၼ်လႆႈလူး။ မိူဝ်ႈတိုၵ်ႉၼုမ်ႇလႆႈလႆႈ မိူဝ်ႈဢႃႇယု 35 ၶိုၼ်ႈၼိူဝ်လႆႈ ဢဝ်ယႃႈႁဵတ်းႁႅင်း ႁဵတ်းၵၢၼ်လႆႈ။ 60 70 မႃးၼႆ လူင်းႁိူၼ်းၼႆႉ ပိူၼ်ႈၶႂ်ႈၶၢၼ်ၸႂ်ဢဝ်ၼႃႇ ၵမ်းၼၼ်ႉ ၸင်ႇႁိုဝ်ၵမ်းၼၼ်ႉ ၼႃႇ မိူဝ်ႈၵူႈပွၵ်ႈတႄႉ ၶဝ်ဝႃႈ ႁိုဝ် ၵူၼ်းၵိၼ်ယႃႈၼႆႉ ၽိူဝ်ႇၵဝ်တေပႅတ်ႈယႃႈၵေႃႈၼႆ ၵဝ်ပႅတ်ႈသူဢိူဝ်ႈ ၼႆၼႃႇ ၵူၼ်းၵိၼ်ယႃႈၼႆႉၼႃႇ ၽိူဝ်ႇမၼ်းတေပႅတ်ႈယႃႈၼႆ မၼ်းတေပႅတ်ႈမေးမၼ်းၼႃႇ ၼႃႇ ၵမ်းၼႆႉ မေးၵေႃႈ ဢမ်ႇယဵၼ်လႆႈသွင်ႇဢဝ် ၵမ်းလိုၼ်းသုတ်းမႃး ၵႃႈလႆႈလႅၼ်ႈၸွမ်းမေးၶိုၼ်းၼႆၵေႃႈ ၼႃႇ ၵႃႈလႆႈပႅတ်ႈယႃႈ ပေႃးၵမ်းလိုၼ်းသုတ်းတႄႉတႄႉ ယွၼ်ႉဝႃႈ မေးဝႆႉပၼ်မူတ်းယဝ်ႉၼႃႇ ၼႃးၵေႃႈလူဝ်ႇတူၺ်း လူဝ်ႇႁဵတ်း သူၼ်ၵေႃႈလူဝ်ႇလုမ်းလႃး ဝူဝ်းၵႂၢႆးၵေႃႈလူဝ်ႇၵႂႃႇႁေႃႈ လုၵ်ႈလၢင်းၼၢင်းမေး တေသွင်ႇမူတ်းယဝ်ႉ ၵမ်းၼႆႉ ဝႆႉၼၼ်ၼႃႇ ၵမ်းၼႆႉ တေလီၶႃႈ ယွၼ်ႉပိူဝ်ႈသင်ၼႆ ၼႃႈႁိူၼ်းႁဝ်းလူႉၼႆႉ ယွၼ်ႉပိူဝ်ႈယႃႈၶႃႈၼႃႇ။ မိူဝ်ႈပႆႇမၵ်ႉယႃႈတႄႉ ၽူဝ်ႁၵ်ႉမေးပႅင်းၸႂ်ၶႃႈၼႆႉ ၽူဝ်ၵႂႃႇမၢၼ်ႈတၢင်းဢဝ်မႆႉၶႂ်ႈၽၵ်းဝႆႉၼေႃႈ၊ မေးၵႂႃႇမၢၼ်ႈတၢင်းဢဝ်မႆႉၶႂ်ႈၽၵ်းဝႆႉၼႃႇ။ ပေႃးမေးၵႂႃႇသၵ်းသိူဝ်ႈလၢႆးၶူဝ်းၵေႃႈ ၽူဝ်ၵေႃႈႁႂ်ႈၶႂ်ႈၽၵ်းၼႆႉ ၸွႆႈၵၼ်ပဵၼ်ဢဵၼ်ပဵၼ်ႁႅင်းဢႃႈ မိူဝ်ႈပႆႇမၵ်ႉယႃႈတႄႉ။ ၽိူဝ်ႇမၵ်ႉယႃႈမႃးတႄႉ မေးႁဵတ်းၶဝ်ႈၽၵ်းသုၵ်းမူတ်းယဝ်ႉ ႁႃလူဝ်ႇႁႃႁွင်ႉမႃးၵိၼ်ၶဝ်ႈဝႆႉၵေႃႈ တိုၵ်ႉဢဝ်သူၼ်ႈတိၼ်ဢဝ် ၶူတ်ႉဢဝ်ႁိူၼ်းၼွၼ်းၸၢၼ်း ၵႂႃႇႁွင်ႉဢူႈသူမႃးလူၺ်ႈၸၢႆး ၵႂႃႇႁွင်ႉပေႃႈသူမႃးလူၺ်ႈၼၢင်း ၼႃႇ ၵႂႃႇႁွင်ႉ ပေႃႈမဵဝ်းႁွင်ႉမႃးၵိၼ်ၶဝ်ႈဢႃႈ ၵမ်းၵေႃႈတေမိူဝ်း လုၵ်ႈၵႂႃႇႁွင်ႉ လုၵ်ႈလႆႈလုၵ်ႈဢွၼ်ႇလႆႈၸႂ်ဝႆႉၵႃႈလူးၼေႃႈ ၵႂႃႇႁွင်ႉ လူင်းလႅၼ်ႈလူင်းႁိူၼ်းမႃးပုပ်ႉ ႁဵတ်းမၼ်းပႆႇမႃးလႃႇၼႆ မေးထၢမ် မေးထၢမ်ႁႃထႅင်ႈ ၵမ်းၼႆႉ လုၵ်ႈၵေႃႈတေၶိုၼ်းႁွင်ႉထႅင်ႈ မဵဝ်းဢဝ်မိူဝ်းၵိၼ်ၶဝ်ႈပေႃး ၵမ်းၼႆႉ လႆႈတင်ႈၸႂ်လမ်တင်းမႃး ၵမ်းၼၼ်ႉလႄႈ သူၶႂ်ႈၵိၼ်ၵေႃႈၵိၼ်ၼႃႇ ပႂ်ႉၵွႆးသင် ႁဵတ်းၼႆ ႁဵတ်းၶဝ်ႈၽၵ်းသုၵ်းယဝ်ႉ ပၢႆလႃႇပၼ်ႁႅင်းဢႃႈ ၵမ်းၼႆႉ ၵမ်းၼႆႉ ၽိူဝ်ႇမႃးထိုင်ႁိူၼ်းၼႃႇၼႆ ဝႃႈသူၵႂႃႇႁဵတ်းၼႃးလႃႇ ၶိင်းထဝ်ႈ ၼႃႇ ဝႃႈသူၵႂႃႇလွမ်ႉႁေႃးလႃႇ ႁဝ်းၵႂႃႇတူၺ်း တမ်းပႆႇမီးၼႆ လၵ်းႁူဝ်သူပႆႇလႆႈလႅမ်ႈၼႆၼႆႉ လၢတ်ႈတီႈဝႃႈ မၼ်းတေၵႂႃႇတၢင်းၼႃႈၼႃႇ ၽိူဝ်ႇၵႂႃႇမႃး မႃးမီးၶိုၼ်းတႆးၵေႃႉမၼ်းၼႃႇ ၵိၼ်ယႃႈသုၼ်ႇတိၼ်ၼွၵ်ႈၵူၼ်ႈၼႃႇ ယွၼ်ႉဝႃႈ ၼႃႈႁိူၼ်းလူႉၶႃႈၼႆ ၵမ်းၼႆႉ လူႉဢိူဝ်ႈ။ ၵမ်းၼႆႉ မေးၵူၼ်းယိင်းၼႆႉ ဢမ်ႇၸႂ်ႈလႄႈၶႃႈလူးၼေႃႈ၊ သိူဝ်ႈၶူဝ်းၵေႃႈ လူဝ်ႇသၵ်ႉမႅင်ႇ၊ တိုၼ်ႇမႃး ၼမ်ႉၼဵင်ႈၵေႃႈ လူဝ်ႇတင်ႈပၼ်၊ ၶဝ်ႈၽၵ်းလူဝ်ႇသုၵ်းဝႆႉ။ ၵမ်းၼႆႉ ႁုင်သုၵ်းယဝ်ႉ ႁွင်ႉၵိၼ် ပႆႇပဵၼ်မႃး ပႆႇမႃးၵမ်းၼႆႉ။ ၽူႈယိင်းဢမ်ႇၸႂ်ႈလႄႈၵမ်းၼႆႉ ပွင်ႇဢဝ်ၵမ်းၼႆႉ။ ၵႂႃႇႁႃသတ်းသၢႆးၼၢင်းလႆႈမူႇ မႆႈပွၵ်ႈၼႃႇ၊ ၵႂႃႇႁႃတၢႆၵေႃႈယူႇ။ ၼႆၼႆႉ ၵူၼ်းယိင်းဢမ်ႇလၢတ်ႈလီလႆႈၵမ်းၼႆႉၼႃႇ။ မိူဝ်ႈၸဝ်ႉၼႆႉ လၢတ်ႈလီ ဢူႈသူဢူႈႁဝ်းၼေႃႈ၊ ၵူၼ်းႁိူၼ်းသူ ၵူၼ်းႁိူၼ်းႁဝ်း မိူဝ်ႈၼၼ်ႉၼႆႉၼႃႇ။ ၽိူဝ်ႇမၵ်ႉယႃႈမႃးလႆႈ ဢမ်ႇၸႂ်ႈၸိူင်ႉၼၼ်ၼေႃႈ။ ပေႃးၼၼ်ၼႃႇ ႁိူၼ်းယုင်ႈဢႃႈ ၼႆၵမ်းၼႆႉ လုၵ်ႈလၢၼ်ၼၢင်းမေးၵေႃႈ ယဵၼ်လႅဝ်း သွင်ႇၼႃႇ ပႃးၵၼ်ပၢႆႈၼေႃႈ။ ဢၼ်ၼၼ်ႉ ၶၢႆလႆႈၵေႃႈၶၢႆ ဢမ်ႇၶၢႆလႆႈၵေႃႈသွင်ႇ။ မၢင်ၵေႃႉၵေႃႈ မီးငိုၼ်းမီးၶမ်း လၵ်ႉဢဝ်ငိုၼ်းဢဝ်ၶမ်းၼႆ သွတ်ႇသႅတ်ႇမွၼ်းမႅတ်ႈ ၵႂႃႇပႅတ်ႈ ၽူဝ်ၼမ်ႉတႃၸဵတ်ႉႁူဝ်ၶဝ်တင်းႁိူၼ်း။ ၵမ်းလိုၼ်းသုတ်း မၼ်းၵေႃႈလႆႈတၢမ်းၸွမ်းမႃးၶၢႆၶိုၼ်းမိူင်းထႆးၼႆႉ။ ပေႃးမႃးမိူင်းထႆးၼႆႉ လႆႈယဝ်ႉယၢမ်း ၸၢင်ႈမိူဝ်းၶိုၼ်းဢဝ်ၵမ်းၼႆႉ ယွၼ်ႉပိူဝ်ႈ တင်းႁိူၼ်းၶွင်လႆႈၶၢႆပႅတ်ႈမူတ်းယဝ်ႉလူး မဵဝ်းဢိတ်းမဵဝ်းဢွတ်း ဢၼ်ၶၢႆလႆႈၵေႃႈ ပၼ်ပီႈပၼ်ၼွင်ႉယိပ်းဝႆႉႁေ ၸၢင်ႈမိူဝ်းၶိုၼ်းဢဝ်ၵမ်းၼႆႉ။ ပေႃးဢမ်ႇၸၢင်ႈမိူဝ်းၶိုၼ်းဢဝ်ၼႆ ၶွင်မႃးတၢင်းၼႆႉၼႆႉ ၼမ်ႉမၼ်းၼိုင်ႈတဝ်ႈၵေႃႈ ဢဝ်ထူဝ်ႇလိၼ်ႁဝ်း ငႃးလေႃႇငႃးလမ်ႁဝ်းၵေႃႈ ဢိတ်းလႆႈၶႃႈလူး။ ၼမ်ႉမၼ်းၼိုင်ႈတဝ်ႈၵေႃႈ လႆႈသိုဝ်ႉဢႃႈၼႃႈ။ ၵမ်းၼႆႉ လူတ်ႉၶိူင်ႈၼိုင်ႈလမ်းၵေႃႈ လူဝ်ႇၵမ်းၼႆႉ ပေႃးမႃးယူႇမိူင်းထႆးၼႆႉ လူတ်ႉၶိူင်ႈၵေႃႈ 5-6 7 မိုၼ်ႇၼိုင်ႈ မိူဝ်ႈလဵဝ်ၼႃႈ။ ၵမ်းၼႆႉ တႃႇတေလႆႈလူတ်ႉၶိူင်ႈၼိုင်ႈလမ်းၵေႃႈ ဢမ်ႇငၢႆႈၼႃႈ။ ႁႃၵဵပ်းမႃး ႁွမ်ႁွမ်မႃးၼႆႉ ၵမ်းၼႆႉ တႃႇတေမီးငိုၼ်း ဢမ်ႇၸႂ်ႈငၢႆႈၵမ်းၼႆႉ။ ၵႃႈဝတ်ႉၵႃႈဝႆႉ ၼိုင်ႈၵေႃႉၼႆႉ 20,000 သွင်ၵေႃႉ 40,000 ၸၢင်ႈမိူဝ်း ၵမ်းၼႆႉ လုၵ်ႈၵေႃႈ မီးသွင်သၢမ်ၵေႃႉ လူဝ်ႇၶိုၼ်ႈႁူင်းႁဵၼ်း ၼိုင်ႈၵေႃႉၼႆႉ ၼိုင်ႈဝၼ်း 30 40 50 ၸၢႆႇၵူႈဝၼ်း ပၢႆႈပၢႆႈမွၼ်းမွၼ်း ၸၢင်ႈမိူဝ်းမိူင်းတႆးႁဝ်းၵေႃႈ ၵမ်းၼႆႉ ၵုမ်ႇဢဝ်ငိုၼ်းႁဝ်းမႃးႁဵတ်း လုၵ်ႈၵေႃႈလူဝ်ႇလဵင်ႉ လူဝ်ႇၶိုၼ်ႈႁူင်းႁဵၼ်းၼေႃႈ၊ သွင်ၵေႃႉၽူဝ်မေးၵေႃႈ လူဝ်ႇသိုဝ်ႉလူတ်ႉသိုဝ်ႉၵႃး သႂ်ႇသႂ်ႇမႃးၵေႃႈ ၶၢတ်ႇႁေႃၶၢတ်ႇႁိူၼ်း ၵႃႈမႃးၵႃႈၼမ်ႉၵႃႈၾႆးၵေႃႈ ၵႃႈၶိုၼ်ႈၵူႈဝၼ်း ၵႃႈၶဝ်ႈၵႃႈၽၵ်းၵေႃႈ ဝၼ်းမိူဝ်ႈၵူႈပွၵ်ႈတႄႉ ဝၼ်း 20 30 ပေႃးၵိၼ်။ မိူဝ်ႈလဵဝ်ၼႆႉ ပေႃးၼိုင်ႈတႃႇၵေႃႈ ၶႂ်ႈၵႂႃႇ 20 30 ပေႃးၼႃႇ တီႈဢေႇသုတ်းမၼ်းၼေႃႈ ၼိုင်ႈၸွၵ်းၼေႃႈ။ ႁဵတ်းၼၼ်ၼႆႉ ၵမ်းၼႆႉ ႁဵတ်းႁႂ်ႈၵူၼ်းမိူင်းတႆးႁဝ်းၼႆႉ ဢမ်ႇၸၢင်ႈပွၵ်ႈၶိုၼ်းမိူဝ်းမိူင်းတႆးၼႃႇ။ ယႃႇပေဝႃႈ ၶဝ်ပၢႆႈၸိူဝ်ႉပၢႆႈၶိူဝ်းလႃးလႃး ၶဝ်မႃးမိူင်းထႆးၼႆႉ ၶဝ်ဢမ်ႇၸႂ်ႈၼႃႇ။ ၶဝ်ပၢႆႈၼိုင်ႈ ယွၼ်ႉပိူဝ်ႈသိုၵ်းတႆးၵဵပ်းသိုၵ်းၵႂႃႇၼမ်ၼႃႇယဝ်ႉ ဢမ်ႇမေႃၽွမ်ႉၵၼ် တိုၵ်းၵၼ်ႁိမ်ၵၼ် ဢၼ်ၼၼ်ႉၵေႃႈ တႆးပၢႆႈ။ သွင် ၵမ်းၼႆႉ ယႃႈၽိၼ်ႇ ယႃႈမႃႉ ယႃႈလမ်ၼေႃႈ ပေႃးလုၵ်ႈၸၢႆးႁဝ်းယူႇမိူင်းတႆးၵေႃႈ မၵ်ႉယႃႈမႃႉၼေႃႈ ပေႃးဝႃႈၽူဝ်မၼ်း ၼၼ်ႉၵေႃႈ ပေႃႈမၼ်း မေးမၼ်း ပေႃႈမၼ်း ပူႇမၼ်း ယူႇမိူင်းႁဝ်း မၵ်ႉယႃႈလမ်ၼေႃႈ။ ၵူၼ်းၼုမ်ႇသမ်ႉ မၵ်ႉယႃႈမႃႉ၊ ၵူၼ်းထဝ်ႈ ၵူၼ်းၶၢဝ်ႉ ၵူၼ်းၵႄႇသမ်ႉ မၵ်ႉယႃႈလမ်။ ၵမ်းၼႆႉသမ်ႉ မီးပႃးထႅင်ႈ ၵူၼ်းၼုမ်ႇႁဝ်းသမ်ႉ ဢမ်ႇဝႃႈၼၢင်းယိင်း ဢမ်ႇဝႃႈၵူၼ်းၸၢႆး KTV ၵႂႃႇၼိုင်ႈပွၵ်ႈ သဵင်ႈ 7-8 မိုၼ်ႇ ပဵၼ်သႅၼ်ၼေႃႈ။ တီႈဢေႇမၼ်းၼႃႇ သႅၼ်ၶိုၼ်ႈၼိူဝ်ယူႇ မိူဝ်ႈလဵဝ်တႄႉၼေႃႈ။ ဢၼ်မႃးထႅင်ႈ ၵမ်းၼႆႉ ပၢင်တေႃႇပၢင်လွင်းၼေႃႈ မၢၵ်ႇၶူၵ်ႉၶူၵ်ႉ မၢၵ်ႇၶၵ်ႉၶၵ်ႉ ပွႆးလႂ်မီးၵူႈပွႆး ၵႂႃႇလွင်းသုမ်းထႅင်ႈ။ ဢၼ်ၼႆႉ မၼ်းၸႂ်ႈသဵၼ်ႈတၢင်းၶိုၼ်ႈယႂ်ႇသေမဵဝ်း။ လိူဝ်သေၼၼ်ႉၼေႃႈ ယႃႈမႃႉပႆႇတၼ်းပူၼ်ႉ ယႃႈလမ်ပႆႇတၼ်းသဵင်ႈၼေႃႈ။ ၵမ်းၼႆႉ ပၢင်တေႃႇပၢင်လွင်းၵေႃႈ သမ်ႉလိူင်ႇ KTV မႃးထႅင်ႈ။ ဢၼ်ႁၢႆႉလိူဝ်ၼၼ်ႉၵေႃႈ မႃးထႅင်ႈ ၵႅင်ႉၶေႃးသဵၼ်ႇတိူဝ်ႇ ဢမ်ႇႁိူဝ်ႉတေၵႂႃႇမိူဝ်ႈလႂ်လႃႇ ၵူၼ်းမိူင်းတႆးႁဝ်း။ ပၢႆႈၽေႃႈၽေႃႈၽေႇၽေႇၵေႃႈ ပၢႆႈႁႃပေႃႈ မိူဝ်းပၢႆႈႁႃမႄႈၵမ်းၼႆႉ ၸိူင်ႉႁိုဝ်ၼႃႇ မီးတၢင်းလိူၵ်ႈၶႃႈလူး ၼႃႇ။ ယူႇမိူင်းႁဝ်း ၵဵပ်းသိုၵ်းၵႂႃႇၼႆႉ ပေႃးလႆႈလုင်း ဢဝ်လုင်းၵႂႃႇ ပေႃႈမႄႈတေၸွမ်းလဵင်ႉၸွမ်းလူထႅင်ႈ ၼႃႇ။ ပေႃးဝႃႈလုၵ်ႈမၼ်းယူႇ ဢဝ်ၺွပ်းလႆႈပေႃႈ ဢဝ်ပေႃႈ ၺွပ်းလႆႈမႄႈ ဢဝ်မႄႈ။ ပေႃးဢဝ်မႄႈၼႆႉ ဢမ်ႇပေႃးသူႈဢဝ်ၵေႃႈၼႃႇ မႄႈၼႆႉ ယူႇပႂ်ႉတၢင်းႁိူၼ်း ၵေႃႈယူႇပႂ်ႉတၢင်းႁိူၼ်းၵေႃႈ ၽၼ်းလႃႈၶူဝ်း ၵူၼ်းၸၢႆးၽၼ်းသွင်ၵမ်း ၵူၼ်းယိင်းၼႆႉ ၽၼ်းပဵၼ် 10 ၵမ်းလႄႈ ၵွၼ်ႇတေၶၢတ်ႇ ၵႂႃႇၵၼ်ႁႅင်းၼႃႇႁႅင်းမၼ်း ၼႃႇ။ တႃႇတေလႆႈလႃႈၶူဝ်းၵေႃႈဢမ်ႇလႆႈၼႃႇ လႃႈၶူဝ်းၵူၼ်းၸၢႆး လႅမ်ႈယူႇလႅမ်ႈလူၼ်ႇ လႃႈၶူဝ်းၼၢင်းယိင်းၼႆႉ တၢင်ႇၶေႃးမိုဝ်းလုၵ်ႈဢွၼ်ႇၼႃႇ ဝႃႈၶဝ်ဝႃႈၼေႃႈ ၼႃႇ ဢမ်ႇၸႂ်ႈထၢင်ႇလဵၵ်ႉၼၢင်းယိင်းဢေႃႈ လုၵ်ႈလဵၵ်ႉတႅင်ႇ ၵမ်းၼႆႉ ၵိုတ်းၼၢင်းယိင်းယူႇႁိူၼ်းၼႆႉ ၵူၼ်းၸၢႆးၵေႃႈႁဵတ်းသိုၵ်းၼႆႉ လုၵ်ႈၵေႃႈသွင်သွင်သီႇသီႇၼႃႇ ၵူၼ်းမိူင်းႁဝ်းၼႆႉ မီးလုၵ်ႈၼမ်ႁႄႉ ၼႃႇ ၵမ်းမႃးတၢင်းၼႆႉၵေႃႈ လူဝ်ႇၵႂႃႇ တၢင်းၼၼ်ႉၵေႃႈ လူဝ်ႇပၼ်ၼႃႇ ဢမ်ႇၸႂ်ႈဝႃႈ ပိူၼ်ႈၵႂႃႇႁဵတ်းသိုၵ်းဢဝ် ပိူၼ်ႈလုတ်ႈပၼ်ၼႃႈႁိူၼ်းမၼ်း ဢမ်ႇၸႂ်ႈလူးၼႃႇ လႆႈၸွႆႈ လႆႈထႅမ် လႆႈၵိုတ်း လႆႈထၢမ် လႆႈၸွႆႈၵူႈၸိူဝ်ႉၵူႈမဵဝ်းၵမ်းၼႆႉ ၽူဝ်မၼ်းၵႂႃႇႁဵတ်းသိုၵ်းဝႃႈၼႆ ၵႃႈသီႇရိၵေႃႈမီးသူ မေးမၼ်းၵေႃႈသမ်ႉဢီးလူၽူဝ်မၼ်း ႁႃငိုၼ်းပၼ်ၼေႃႈ ၼႃႇ ၵဝ်ယူႇၸိူင်ႉၼၼ်ၸိူင်ႉၼႆ ၽူၼ်းၵဝ်ၵေႃႈလူဝ်ႇၼႆ ၵႃႈၼႅတ်ႉၵဝ်ထႅင်ႈၼႆၼႆႉ ၵေႃႉယူႇတၢင်းႁိူၼ်းၼႆႉ ထုၵ်ႇပၼ်ၼႆလႄႈ ၵႃႈၵေႃႉၵေႃႈယူႇၼႂ်းသိုၵ်းၼၼ်ႉလႄႈ ဢမ်ႇၸၢင်ႈႁိုဝ် ပၢႆႈၶွင်မိူင်းထႆး ပေႃးပၢႆႈၵေႃႈ ၵေႃႈသူပၢႆႈၸွမ်းႁွႆးလႃႈ ၼႆၼႆ ၵမ်းၼႆႉ လုၵ်ႈလၢၼ်ၼၢင်းမေးပၢႆႈၼႆ ၽူဝ်ပၢႆႈၸွမ်းမႃးၵမ်းၼႆႉ ပၢႆႈဢွၵ်ႇသိုၵ်းမႃးၵမ်းၼႆႉ တီႈၼႆႈၵေႃႈ ၼႃႈႁိူၼ်းႁဝ်းလူႉ ႁိူၼ်းႁဝ်းၵေႃႈ တူၵ်းၵႂႃႇၼႂ်းၵမ်မိုဝ်းပိူၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈၸိူင်ႉၼၼ်ၼႆႉ ယႃႈၼႆႉ ယႃႇပေထၢင်ႇဝႃႈ ႁဝ်းၵိၼ်ႁဝ်းၵျေႃႇ ၶိုၼ်ႈမိူင်းၼိပ်ႉပၢၼ်ႇၼႆႉ မၼ်းဢမ်ႇၸႂ်ႈၶႃႈလူး။ ဢဝ်ၼႃႈႁိူၼ်းႁဝ်းလူႉ ၼမ်ႉတႃႁဝ်းတူၵ်းဢႃႈ ၼႃႇ။ ၵွၼ်ႇလႆႈၵိၼ်ၼႆႉ မၼ်းၵေႃႈလႆႈၵျေႃႇ မိူဝ်ႈလႆႈၵိၼ်ၼႃႇ ပေႃးဢမ်ႇလႆႈၵိၼ်မႃးၵေႃႈ ၶီႈမုၵ်ႈၼမ်ႉတႃ ထိုတ်ႉထိုတ်ႉထတ်းထတ်း ၸႂ်ႈၶႃႈၼႄႇ။ ပေႃးဝၼ်းၵူၼ်းၵႄႈၵူၼ်းၵႄႈၵၢင်ၵူၼ်းၼမ်ၵေႃႈ ဢမ်ႇၶႂ်ႈၵႂႃႇ မၵ်ႉယႃႈမႃး ၵႂႃႇငဝ်ၼွၼ်းၶဝ်လူးၼႆႉၼႃႇ။ ၵေႃႈၼႆဝႃႈ မၵ်ႉယႃႈတႃယၢင်း ယၢင်းပေႇမႃးၼႆ ပိူၼ်ႈဢဝ်ပၢင်တေႃႇပၢင်လွင်းမႃးပၼ် မၢင်ထႅင်ႈ မီးဝူဝ်းၶၢႆဝူဝ်း မီးၵႂၢႆးၶၢႆၵႂၢႆး ၵမ်းၼႆႉ ၸင်ႇႁိုဝ်ပူၵ်းပွင်ၼႃႈႁိူၼ်းမၼ်းၼႃႇၶႃႈ။ ႁဵတ်းၼႆသေလႄႈ ဝႃႈၼႃႈႁိူၼ်းႁဝ်းၵေႃႈ လူႉၵႂႃႇ လူႉၵႂႃႇၼႆ။ သူၸဝ်ႈတူၺ်းၶႃႈလႄႈ ဢၼ်တိုၵ်ႉယူႇဝႆႉၼႂ်းမိူင်းတႆးၸိူဝ်းၼၼ်ႉၼႆႉ ၵဵၼ်ႇၵၼ်ႇဢူတ်းထူၼ်ႈ မီးၵူၼ်းယူႇမိူင်းၶႄႇ မီးၵူၼ်းယူႇမိူင်းထႆး ပႂ်ႉပၼ်တီႈၼႆႈၼႃႇ။ ပေႃးဝႃႈၵူၼ်းယူႇမိူင်းၶႄႇမိူင်းထႆးဝႃႈ မႃးလႃႈ ပေႃႈမႄႈပူၼ်ႉၼႃႇ မႃးယူႇမိူင်းၼႆႉလႃႈ မီးၸိူင်ႉၼၼ်ၵေႃႈ ဢမ်ႇဢိုပ်းၶဝ်ႈယဝ်ႉၼႃႇ။ မိူဝ်ႈၼႆႉၵိၼ်ယႃႈဢဝ်ၵႂႃႇ ဢုပ်ႇၵၼ်တီႈတပ်ႉ ဢမ်ႇလၢတ်ႈလွင်ႈၼႆႉ ၵႂႃႇယူႇတီႈလႂ်ၵေႃႈ ဢမ်ႇပၼ်ပိူၼ်ႈႁူႉ။ ဢဝ်ၵႂႃႇႁဵတ်းသိုၵ်းပႅတ်ႈႁေ ၼႃႇ။ ၵမ်းၼႆႉ ပေႃးႁဵတ်းၼၼ်ၼႃႇ ၼႆၵမ်းၼႆႉ ႁႅင်းသိုၵ်းၵေႃႈပိူၼ်ႈလႆႈ ႁႅင်းငိုၼ်းၵႃႈၶၢႆယႃႈပိူၼ်ႈၵေႃႈလႆႈ။ ၵမ်းၼႆႉ မႃးၺွပ်းၵူၼ်းၶၢႆယႃႈၼႆၵေႃႈ လႆႈငိုၼ်းမၼ်းၵႂႃႇထႅင်ႈ ၵႂႃႇထုတ်ႇဢဝ်ထႅင်ႈၵေႃႈလႆႈ ၼႃႇ လႆႈၵူႈၸိူဝ်ႉၵူႈလွင်ႈ ၼႃႇ။ ၸင်ႇဝႃႈ ႁဝ်းလႆႈၵၢၼ်ႁဵတ်းပၼ်ပိူၼ်ႈ ႁဝ်းသုမ်းလုမ်းလုမ်းယဝ်ႉ။ ၽႅၼ်ႇလိၼ်ႁဝ်းၵေႃႈပိူၼ်ႈဢဝ် ႁႆႈၼႃးႁဝ်းၵေႃႈပိူၼ်ႈယိုတ်း ႁိူၼ်းယေးၵေႃႈလူႉယၢႆႈ ၵူၼ်းမိူင်းၵေႃႈလႆႈပၢႆႈၼႆ။ ဢၼ်ၼႆႉၵေႃႈ ဢမ်ႇၶႂ်ႈမၼ်းပဵၼ်သေၵမ်း။ ဢၼ်ၼႆႉၵေႃႈ ၽၢၵ်ႇပၼ်ၽူႈၼမ်းတပ်ႉသိုၵ်းႁဝ်းၶဝ် ၵူႈၸုမ်းၸုမ်းဝႃႈ ပေႃးဝႃႈႁၵ်ႉၸိူဝ်ႉၶိူဝ်းတႄႉတႄႉယူႇ ႁဵတ်းၵၢၼ်ဝၢၼ်ႈမိူင်းတႄႉတႄႉယူႇ ၶႂ်ႈႁႂ်ႈၸွမ်ပိဝ်ႁဝ်းၼၼ်ႉ ပူၵ်းၵူႈတီႈၸိူင်ႉၼင်ႇပိူၼ်ႈယူႇ ၶႂ်ႈႁႂ်ႈတႆးႁဝ်းၼၼ်ႉ ႁိူဝ်ႈႁိူင်းၸိူင်ႉၼင်ႇပိူၼ်ႈယူႇ ၼႆတႄႉၵေႃႈ ႁႂ်ႈသူၸဝ်ႈမီးတၢင်းႁူႉတၢင်းၵၢၼ်မိူင်းၼမ်ၼမ် မီးတၢင်းႁၵ်ႉၼိူဝ်ၸိူဝ်ႉၶိူဝ်းဝၢၼ်ႈမိူင်းၶႃႈၼမ်ၼမ်သေလႄႈ ႁႂ်ႈၵျွၵ်းၶၢမ်ႈပူၼ်ႉလႆႈလွၵ်းႁႅဝ်ႉဢၼ်ပိူၼ်ႈၵၢင်ဝႆႉ ၵဵဝ်ႇၵပ်းလွင်ႈယႃႈမႃႉ ပၢင်တေႃႇပၢင်လွင်း ယႃႈလမ် ႁူမ်ႈပႃးၵႅင်ႉၶေႃးသဵၼ်ႇတိူဝ်ႇ ပေႃးဢမ်ႇၶႂ်ႈႁဵတ်းၵၢၼ်ႁိုဝ်လၢႆလၢႆၵေႃႈ လီပွင်ႇၸႂ်ယဝ်ႉ။ ဢၼ်ၼႆႉၵေႃႈ ၽၢၵ်ႇပၼ်တပ်ႉသိုၵ်းတႆးႁဝ်းၶႃႈ ၵူႈၸုမ်းၸုမ်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉ တီႈမႃးပၼ်ႁႅင်းၵၼ်ၼႆႉ။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်သေ မႂ်ႇသုင်ၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉၶႃႈ။